ဢဝ်လွင်ႈလႄႈ သမ်ႉဝၼ်းၼၼ်ႉ သမ်ႉပဵၼ်တူၵ်းလႄႈ မၼ်းၸဝ်ႈၵႂႃႇႁပ်ႉၸွမ်းဝႃႈ ၽြႃးပဵၼ်ၸဝ်ႈ တေမိူဝ်း ရႁၼ်းတႃႇပႅတ်ႇပႃးၼႆႉ ပႃးတင်းၸဝ်ႈတိသႃႉမထေႇ ရႁၢၼ်းၼုမ်ႇပႃးၼၼ်ႉ မၼ်းၸဝ်ႈမိူဝ်း ၽိူဝ်ႇမိူဝ်းႁွတ်ႈတီႈၼၼ်ႈသေယဝ်ႉၼႆၵေႃႈ ဢဝ်လွင်ႈလႄႈ ၼၢင်းၼႆႉ သမ်ႉပဵၼ်ၸဵပ်းၶႆႈလႆႈၼၢဝ် ၸပ်းဢၼႃႇယေႃးၵႃႇဝႃႈ ၵၢင်ၶိုၼ်းၼၼ်ႉ မိူင်းလႅင်းၸဝ်ႈမႃး မၼ်းၸင်ႇလၢတ်ႈ မွၵ်ႇပၼ်ၶႃႈၸဝ်ႈၼၢင်းၸႂ်ႉၸိူဝ်းၼၼ်ႉဝႃႈ ၼၢင်းၸႂ်ႉၵဝ် တင်းသဵင်ႈ မိူဝ်ႈၼႆႉၵဝ်ပဵၼ်ဢၼႃႇယေႃးၵႃႇၸဵပ်း ၵဝ်ပဵၼ်ယေႃးၵႃႇလိူဝ်ၸႂ်ၵဝ်ၼႃႇ ၼင်ႇဢၼ်ဝုတ်ႉတရႃးမီး ၵဝ်ၶဝ်ႈသွင်ႇၾႆးဢမ်ႇလႆႈၼၼ်ႉ သူၶႅၼ်းတေႃႈႁႅၼ်းသွမ်းႁႅၼ်းပၢၼ်းၼႆလႄႈ ၶဝ်ႈႁုင် ၼမ်ႉၼူမ်းထေႃးပၢတ်ႈ လီလီငၢမ်းငၢမ်း ၵၢပ်ႈသွမ်းၵၢပ်ႈပၢၼ်း သင်ႇၶႃႇရႁၢၼ်းသေၵမ်းၼႃႇ ၼႆ ၸဝ်ႈတိသႃႉမထေႇ မိူဝ်းႁၼ်ယဝ်ႉ ၽိူဝ်ႇ ၵႂႃႇၶဝ်ႈတီႈႁေႃတီႈႁိူၼ်းယဝ်ႉၼႆၵေႃႈ ၼၢင်းတင်းသဵင်ႈ မႃးႁႅၼ်းၶဝ်ႈသွမ်းၶဝ်ႈပၢၼ်း လူႇတၢၼ်းယဝ်ႉ ၵမ်းၼႆႉ တေယၢတ်ႇၼမ်ႉ ၼၢင်းၼႆႉ လုၵ်ႉဢမ်ႇလႆႈ ၶဝ်တင်းသဵင်ႈ ၸင်ႇၽႃၽိူဝ်းလႄႈ မိူဝ်းၸုင်ၶႅၼ် မႃးဢုမ်ႈဢဝ်ၼၢင်းဢွၵ်ႇမႃး ဢွၵ်ႇတီႈႁိူၼ်းမႃးၼႆႉ ၸဝ်ႈတိသႃႉရႁၢၼ်းၼႃႇ ႁၼ် ဢေႃႈ ၼၢင်းၵေႃႉၼႆႉ ႁၢင်ႈလီတႄႉၼေႃႈ မၼ်းပဵၼ်ၶႆႈပဵၼ်ၼၢဝ်တၢၼ်ႇၼႆႉ သင်ၸိူဝ်ႉဝႃႈ မၼ်းဢမ်ႇၶႆႈဢမ်ႇၼၢဝ်ၼႆႉ မၼ်းလႆႈဝီႁူဝ် ႁဵတ်းႁၢင်ႈႁဵတ်းထၢင်လီလီ မၼ်းတေႁၢင်ႈလီတႄႉလႄႈၼေႃႈၼႆ ၸဝ်ႈၽြႃးပဵၼ်ၸဝ်ႈသွၼ်ဝႃႈ ဢသုၽ မၼ်းသမ်ႉဝႃႈပဵၼ်သုၽၼၼ်ႉ ၵမ်းၼႆႉမႃးၼႆႉ ၸႂ်ၸပ်းၸႂ်ပဵၼ်ၸိူင်ႉၼၼ်သေယဝ်ႉၼႆႉ မၼ်းၵေႃႈပဵၼ်ၵိၼ်ပဵၼ်ယမ်ႉ ၵွပ်ႈပိူဝ်ႈၸႂ်ယႃႇၵတၼ်ႇႁႃႇ ၸင်ႇဝႃႈ ၾႆးယႃႇၵၼႆႉ မႆႈသေ ၾႆးယႃႇၵၵေႃႈ မီးသင်ထႅင်ႈ ၸင်ႇဝႃႈ ၵေႃႈ လေႃးၽၵိလေႇသႃႇ တေႃးသၵိလေႇသႃႇ ၽြႃးပဵၼ်ၸဝ်ႈႁေႃးဝႃႈ တေႃးသ လေႃးၽၼႆႉၵေႃႈ လိူတ်ႇမႆႈဢႃႈ၊ တေႃးသၵေႃႈ လိူတ်ႇမႆႈ၊ မေႃးႁၵေႃႈ လိူတ်ႇမႆႈ၊ ၸႂ်ယႃႇၵ လိူတ်ႇမႆႈယဝ်ႉၼႆ။ မၼ်းၵေႃႈ ၸင်ႇႁွပ်ႇပႃးတင်းသပိတ်ႈဢႃႈ၊ ပွၵ်ႈမိူဝ်းတီႈၵျွင်း ၶဝ်ႈသွမ်းၵေႃႈ ဢမ်ႇသုင်းၼႆလႄႈ ငူပ်ႉသပိတ်ႈမၼ်းဝႆႉဢေႃႈၼႆ။ ၶဝ်ႈသွမ်းပေႃးၼဝ်ႈ မၼ်းၸဝ်ႈၵေႃႈ ဢဝ်ၽႃႈမႃးၵုမ်ႁူဝ်လႄႈ ၼွၼ်းယဵတ်ႇယူႇ ၸႂ်ၸပ်းၸႂ်ပဵၼ်ၵၼ် ၼၢင်းသီႇရိမႃႇၼၼ်ႉ။ တူၵ်းၵၢင်ၶိုၼ်းၼၼ်ႉမႃးၼႆႉ ၼၢင်းသီႇရိမႃႇ ပဵၼ်ဢၼႃႇယေႃးၵႃႇ ၸဵပ်းၼမ်မႃးတိၵ်းတိၵ်းၼႆၵေႃႈ လႆႈသဵင်ႈၸၢတ်ႈသုတ်းပၢၼ် ၸိတ်ႉတဝိၺိၺ်ႇ တၢႆၵႂႃႇယဝ်ႉ။ လွင်ႈတၢင်းတၢႆၼႆႉၼေႃႈ ဢမ်ႇဝႃႈၵူၼ်းမီး ဢမ်ႇဝႃႈၵူၼ်းၽၢၼ် ဢမ်ႇဝႃႈၵူၼ်းမီး သထေးၵေႃႈတၢႆ မၢၼ်ႈၵေႃႈတၢႆ တႆးၵေႃႈတၢႆ ၽႃႇသႃႇလႂ်ၵေႃႈတၢႆ သဵင်ႈသဵင်ႈယဝ်ႉ။ မၼ်းလႆႈတၢႆၵႂႃႇယဝ်ႉၼႆ မၼ်းၵေႃႈ ၵုသူဝ်ႇၼႃႇမုၼ် မၼ်းၵေႃႈလႆႈႁဵတ်းၵၢပ်ႈသွမ်းၵၢပ်ႈပၢၼ်း မၼ်းၵေႃႈတၢႆသေ မိူင်းၵူၼ်း ၵႂႃႇလူၼ်ႉတီႈမိူင်းၽီ ၼင်ႇၵဝ်ႇယဝ်ႉ။ ပဵၼ်ၼၢင်းၽီ ယူႇၼိူဝ်ၸၼ်ႉၽႃႉတႃႇဝတိင်ႇသႃႇ။ ၵမ်းၼႆႉမႃး ၶွၼ်ၽီၼၢင်းၼႆႉ မီးယဝ်ႉၼႆ ၵူၼ်းတင်းလၢႆ တေမိူဝ်းတၢင်ႇလဝ်ႈ ၸဝ်ႈၽူႈယႂ်ႇ ၶုၼ်ႁေႃၶမ်း ပသေႇၼ တီႈၵေႃးသလရႃႇၸႃႇမင်းၼၼ်ႉ ၶုၼ်ႁေႃၶမ်း ၵေႃးသလရႃႇၸႃႇမင်းၼၼ်ႉဝႃႈ ဢေႃႈ ၼၢင်းသီႇရိမႃႇ ႁၢင်ႈလီၼႆႉ တၢႆယဝ်ႉဢိူဝ်ႈ။ ပေႃးၼၼ် ႁဝ်းၵႂႃႇတၢင်ႇလဝ်ႈ ၽြႃးပဵၼ်ၸဝ်ႈၵွၼ်ႇၼေႃႈ ၼႆ။ ၽိူဝ်ႇၵႂႃႇတၢင်ႇလဝ်ႈ မုၼ်သုင်ၶမ်းၽြႃးပဵၼ်ၸဝ်ႈၼေႃႈ တီႈၶႃႈ မုၼ်သုင်ၶမ်းၽြႃးပဵၼ်ၸဝ်ႈႁဝ်း ၼၢင်းသီႇရိမႃႇ ၼၢင်းမွၵ်ႇယႃႈႁၢင်ႈလီၼႆႉ သဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉဢိူဝ်ႈ။ ပေႃးမၼ်းတၢႆၵႂႃႇလီယဝ်ႉ သူ ႁႂ်ႈလႆႈဢဝ်လႄႇၶၢႆၼႂ်းဝဵင်းၼႆႉလႄႈ ႁႂ်ႈဢဝ်လႄႇၶၢႆၼႂ်းဝဵင်းၼႆႉ ၽႂ်ၶႂ်ႈသိုဝ်ႉဢဝ် ၶႂ်ႈဢဝ်ၼၢင်းၵေႃႉၼႆႉၼႆၵေႃႈ ဢဝ်မိူဝ်းလႃႈၼႆ။ မိူဝ်းလႄႇၶၢႆတႄႉလႄႈ ၽႂ်ၵေႃႈဢမ်ႇဢဝ် ႁႂ်ႈလႆႈဢဝ်ၶွၼ်ၽီၼၢင်းၼႆႉ ဝႆႉတႃႇ 7 ဝၼ်း ၼႆဝႃႈ။ ဝႆႉတႃႇ 7 ဝၼ်းၼႆၵေႃႈ ၵမ်းၼၼ်ႉမႃးၼႆႉ ၶွၼ်ၽီၼၢင်းၼႆႉ ဝႆႉ 7 ဝၼ်းယဝ်ႉၼႆ ၶၢႆတႄႉလႄႈ ၽႂ်ၵေႃႈဢမ်ႇဢဝ်ၼၼ်ႉၼေႃႈ။ ၵူၼ်းႁဝ်းတၢႆၵႂႃႇယဝ်ႉၼႆႉ ဢမ်ႇမီးၵႃႈမီးၶၼ် ၵႂႃႇယွၼ်းၽၢၵ်ႇႁိူၼ်းၽႂ် ၽႂ်ၵေႃႈဢမ်ႇဢဝ်ၼႆ။ ၶႅပ်းတိၼ်ႁဝ်းယွၵ်းၼႆႉ ယွၼ်းၽၢၵ်ႇႁိူၼ်းပိူၼ်ႈ ပိူၼ်ႈယင်းဢဝ်ဢႃႈ။ ၵမ်းၼႆႉမႃး ထိုင်မႃး 7 ဝၼ်းမႃးၼႆႉၵေႃႈ တူဝ်မၼ်းၵေႃႈ တူႇတူႇၼဝ်ႈၼဝ်ႈမႃး ဢုတုမတၵင်ႇၼၼ်ႉၼႃႇ မၼ်းတိုၵ်ႉ ဝၼ်းၼိုင်ႈမႃးၵေႃႈ ၶဵဝ်ၶဵဝ်ပွင်ပွင်မႃးၼႆႉ ဝိၼိၼ်းတၵင်ႇၼၼ်ႉ ၶဵဝ်မႃးယဝ်ႉ ၸမ်ႉမႃးယဝ်ႉ ပုရုဝၵင်ႇၼၼ်ႉၼႆႉ သဵဝ်ႈတူႇသဵဝ်ႈၼဝ်ႈ ၼမ်ႉတူႇၼမ်ႉၼဝ်ႈ ၼမ်ႉၶႅဝ်လႆဢွၵ်ႇမႃး ပေႃးဝႃႈ ၼဝ်ႈမႃးတူႇမႃးယဝ်ႉၼႆႉ သႆႈဢွၵ်ႇမႃးပဵၼ်လႅင်ႉ ပေႃးဝႃႈၵႂႃႇပႅတ်ႈတီႈၵၢင်ယၢင်းၼႆႉၵေႃႈ ပဵၼ်ႁႅင်ႉပဵၼ်ၼၢင်းတႃႉၵႂႃႇလမ် ၼၢင်းတႃႉၼၢင်းတွႆႇ မႃးယၢပ်ႇမႃးၵိၼ်ၵႂႃႇယဝ်ႉ ပေႃးဢမ်ႇၽဵၼ်ႇသိမ်းလီ ဢေႃႈ လုၵ်ႈၵူၼ်းႁဝ်းၼႆႉ သမ်ႉမီး 300 တွၼ်ႈ လုၵ်ႈၵူၼ်းႁဝ်း လုၵ်ႈၵေႃႉႁူဝ်ၼႆႉၵေႃႈ လုၵ်ႈဢူင်ၶူင် မိူၼ်ၸိူင်ႉမၢၵ်ႇၼမ်ႉတဝ်ႈ လုၵ်ႈတႃႁဝ်း လုၵ်ႈၶဵဝ်ႈႁဝ်း ၶဵဝ်ႈၵေႃႈ ငႅၼ်ႈၼီဝႆႉတီႈၼိုင်ႈ လုၵ်ႈတိၼ် လုၵ်ႈမိုဝ်းၵေႃႈ ၽၢတ်ႇယၢၼ်ၵႆ လုၵ်ႈဢူၵ်း လုၵ်ႈဢႅင်ႈ လုၵ်ႈဢႅဝ် ၸိူဝ်းၼႆႉၵေႃႈ ၽၢတ်ႇယၢၼ်ၵၼ်ၵႂႃႇ လုၵ်ႈၵူၼ်းႁဝ်း မီးယူႇ 300 တွၼ်ႈယဝ်ႉၼႆ ၽြႃးပဵၼ်ၸဝ်ႈႁေႃးၼႄပၼ်။ ယဝ်ႉၵေႃႈ ၼႆႉ ၼၢင်းသီႇရိမႃႇ တၢႆၵႂႃႇယဝ်ႉ မဵၼ်တူႇမဵၼ်ၼဝ်ႈ 7 ဝၼ်းမႃးၼႆႉ ၽြႃးပဵၼ်ၸဝ်ႈ ၸင်ႇႁွင်ႉတင်းၸဝ်ႈတိသရႁၢၼ်းၼႃႇ မႃးလႄႈ မႃးၵႂႃႇတူၺ်းၼၢင်းမွၵ်ႇယႃႈ ၼၢင်းႁၢင်ႈလီ မိူဝ်ႈၼႆႉ ဢသုၽၵမ်ႇမထၢၼ်းၼႆႉ ပိူၼ်ႈၸင်ႇဢဝ်ၽႃႈၼႆႉ မႃးပူၵ်းႁူမ်ႇပၼ်ၼႆႉ ၽြႃးပဵၼ်ၸဝ်ႈၵေႃႈ တိုတ်ႉဢဝ်ၽႃႈသင်ႇၵၢၼ်းပၼ်ႇတၵူႇၼၼ်ႉ တိုတ်ႉၸၵ်းဢဝ်ယဝ်ႉၼႆႉ ပေႃးပဵၼ်ၼွၼ်ၼႃႇ ၼွၼ်ပေႃးၸီႉယဝ်ႉ ၽြႃးပဵၼ်ၸဝ်ႈၵေႃႈ မႃးသၢႆဢဝ်ၼွၼ်ပႅတ်ႈယဝ်ႉၼႆႉ ဢၼ်ၼႆႉ ၸွင်ႇမၼ်းႁၢင်ႈလီဢႃႈ ၽြႃးပဵၼ်ၸဝ်ႈသွၼ် ပဵၼ်ၸိူင်ႉၼႆ ၸွင်ႇဢၼိၸ်ႉၸႃႇ ဝတ သင်ႇၶႃႇရႃႇ ဝယ ထမ်ႇမႃႇ သင်ႇၶႃႇရႃႇ ႁေႃးၼႄပၼ်ၸိူင်ႉၼႆယဝ်ႉၼႆၵေႃႈ ၸဝ်ႈတိသမထေႇၼႆႉ တူၺ်းသင်ႇၶႃႇရတြႃး တူၺ်းယုပ်ႈၼၢမ်ႇသင်ႇၶႃႇရ ပဵၼ်လူႉပဵၼ်လူႉတိၵ်းတိၵ်းၼႆၵေႃႈ လႆႈထၢတ်ႈသိုပ်ႇၸၢၼ်ႈ ၼိပ်ႉပိၼ်းတၺၢၼ်ႇၼၼ်ႉ ထၢတ်ႈသိုပ်ႇၸၢၼ်ႈမီးယဝ်ႉ မၼ်းပဵၼ်သၽေႃးတြႃး ပေႃးပဵၼ်မႃးၵေႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတၼႆၵေႃႈ ၵျၢင်ႉၵမ်တြႃးၽႃႇဝၼႃႇယဝ်ႉ ၽြႃးပဵၼ်ၸဝ်ႈႁေႃးၸိူင်ႉၼႆ မၼ်းၵေႃႈလႆႈၸွတ်ႇတြႃး ပဵၼ်သေႃးတႃႇပၼ်ႇ တူၵ်းပဵၼ်ရႁၼ်းတႃႇၵေႃႈ လီလီငၢမ်းငၢမ်းယဝ်ႉ။ ၶႂ်ႈၼႄပၼ်သၢၵ်ႈသေႇ ဝုတ်ႉထု လွင်ႈၼၢင်းသီႇရိမႃႇၵေႃႈ ယွၼ်းယင်ႉၵၼ်ၼႆယဝ်ႉ။